မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းဝူင်ႈၵၢင် ၶႄႇလႄႈတင်း ၸပၢၼ်ႇ ဝႃႈၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶႄႇလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၸပၢၼ်ႇ ဝႃႈၼႆဢေႃႈ။ လွင်ႈၼႆႉတႄႉၵေႃႈ မီးမႃးဝၢႆးလင်သေ ၸွမ်ၽွင်းလူင်မိူင်းၸပၢၼ်ႇၶႃႈၼေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ ဝူင်ႈၵၢင်ၶႄႇလႄႈတင်း ထၢႆႇဝၢၼ်ႇႁႄႉၼႆ ၶဝ်လၢတ်ႈဝႃႈ လွင်ႈၶွင်ႉၶမ်သွင်ၸိုင်ႈမိူင်းၼၼ်ႉၼႆ ၸၢင်ႈပဵၼ်ၽေးတေႃႇလွင်ႈယူႇလွတ်ႈၶွင်ၸပၢၼ်ႇလႄႈ ၸပၢၼ်ႇၼႆႉၵေႃႈ ၸၢင်ႈၸႂ်ႉတိုဝ်းသိတ်ႉ ၸၢင်ႈၸႂ်ႉတိုဝ်းသုၼ်ႇ ပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇၶွင်ၸပၢၼ်ႇ ဝႃႈႁဵတ်းၸိူင်ႉၼႆၶႃႈ။ ႁဵတ်းၼႆႁဵဝ်ၵေႃႈ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၶဵင်ႈၶႅင်ပတိၶၢတ်ႈၵၼ် တေလႆႈဝႃႈႁၢဝ်ႈႁႅင်းၵေႃႈဝႃႈလႆႈယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ၶႄႇလၢတ်ႈဝႃႈ ၶေႃႈၵႂၢမ်းဢၼ်လၢတ်ႈမႃးၸိူင်ႉၼင်ႇၼႆၼႆႉ မိူၼ်တင်းဝႃႈ သေႃႇသူၼ်းႁူၺ်းသူၼ်း ႁႂ်ႈမီးလွင်ႈတုမ်ႉယွၼ်ႈ လွင်ႈမိုတ်ႈၵိုဝ်း လွင်ႈၸမ်ၸႂ်ၵၼ် ၼႂ်းဝူင်ႈၵၢင်သွင်ၸိုင်ႈမိူင်း လႄႈ ဝူင်ႈၵၢင်ၵူၼ်းမိူင်းသွင်ၸိုင်ႈမိူင်းၵူၺ်း ႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ် ႁၼ်ထိုင်ဝႃႈ ၵူၼ်းဝၢၼ်ႈၵူၼ်းမိူင်းၶႄႇ ဢၼ်ၵႂႃႇဢႅဝ်ႇၵႂႃႇလႄႇ ၵႂႃႇမီးဝႆႉယူႇတီႈမိူင်းၸပၢၼ်ႇၼၼ်ႉၵေႃႈ လႅပ်ႈတေဢမ်ႇလွတ်ႈၽေး ႁဵတ်းၸိူင်ႉၼႆလႄႈ တၢင်းၾၢႆႇၶႄႇၼႆႉၵေႃႈ ၸင်ႇလႆႈဢွၵ်ႇၶေႃႈၾၢင်ႉထိုင် ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈၵိုတ်းလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၸပၢၼ်ႇ ႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈမႃးႁႅင်းဝႆႉယူႇ ႁဵတ်းၼႆၶႃႈၼႃ။ တွၼ်ႈတႃႇမၢင်ၵေႃႉမၢင်ၵူၼ်းၼႆႉၵေႃႈ သမ်ႉပေႃးလႆႈသိုဝ်ႉ မိူၼ်ၸိူင်ႉဝႃႈ ဝႂ်ႁိူဝ်းမိၼ်ဝႃႈသင်ဝႃႈ ႁဵတ်းၸိူင်ႉၼႆဝႆႉယဝ်ႉ ႁဵတ်းၼႆၶႃႈၼႃ။ ဢၼ်ၼႆႉၵေႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းပဵၼ်ၸိူင်ႉႁိုဝ် မၼ်းတႄႇမႃးမိူဝ်ႈလႂ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈၸင်ႇၶိုၼ်းမႃးထွမ်ႇထႅင်ႈၵမ်းၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ တေယွၼ်းမႃးပိုၼ်ၽႄႈမွၵ်ႈၵႃႈၼႆႉၵူၺ်းၵွၼ်ႇယဝ်ႉၼႆၶႃႈဢေႃႈ။ ငဝ်းလၢႆးတေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ တေပဵၼ်ႁိုဝ်ပဵၼ်ႁႃမႃးထႅင်ႈၵေႃႈ ဢမ်ႇႁူႉၼႆၼေႃႈ။ မိူဝ်ႈလဵဝ်ၸပၢၼ်ႇၶႃႈၼႃ လႆႈၽူႈၼမ်း မီးၽူႈၼမ်းပဵၼ်ၼၢင်းယိင်းၼႆၼေႃႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၼႆၶႃႈ။ တွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈၼေႃႈ။ ၵမ်းၼႆႉတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ၽႂ်လႂ်တီႈမီးၵႂၢမ်းထၢမ် ႁိုဝ်ၸိူင်ႉၼႆၶႃႈၼေႃႈ ဢုပ်ႇဢူဝ်းၵၼ်လႆႈယူႇၼႆၶႃႈ။ ႁပ်ႉထွမ်ႇယူႇၶႃႈ။ ဢေႃႈ ဝၼ်းၸၼ်ၼႆၶႃႈၼေႃႈ ပီႈၼွင်ႉၶႃႈ လႆႈၸႂ်ထွမ်ႇယူႇၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵျူဝ်ႇၸႃႇတႃႇၼႆၼေႃႈ ၵေႃႈတေၶတ်းၸႂ်ဢဝ်မႃးပိုၼ်ၽႄႈၼႄပၼ်ပီႈၼွင်ႉႁဝ်းၶႃႈ။ မၼ်းပဵၼ်ၵျူဝ်ႇၸႃႇတႃႇႁွပ်ႈဝူင်ႈၶႃႈၼေႃႈ ထွမ်ႇမဝ်မဝ် ဢၼ်လႂ်လီၵေႃႈဢဝ်ပဵၼ်ႁႅင်းၸႂ် ဢၼ်လႂ်တီႈလီၾၢင်ႉ ႁဝ်းၵေႃႈၾၢင်ႉႁႂ်ႈၼႆၼေႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈ သဵင်ႈငိုၼ်းသဵင်ႈတွင်းဢီႈသင် မၼ်းၵေႃႈပဵၼ်ၵၢၼ်လိုဝ်ႈႁိူဝ်ႉလိုဝ်ႈၸႂ် ပွတ်းတွၼ်ႈတွၼ်ႈၼိုင်ႈၶႃႈၼႃ။ ၶႃႈတႄႉၵေႃႈႁၼ်ထိုင်ၸိူင်ႉၼၼ်ၼႆၼေႃႈ။ မႃးထႅင်ႈ ၼွင်ႉၶမ်းသႃႇတႅမ်ႈမႃး မိူင်းႁူမ်ႈတုမ်မီးၵူႈမဵဝ်းၵူၺ်းၼႃႇ ၵူၼ်းမိူင်းတႄႉၵေႃႈ ဢမ်ႇလႆႈၸၢမ်ႇသင်ၼႆၶႃႈ။ ဢၼ်ၼႆႉလီသေလၢႆတႄႉၶႃႈၼေႃႈ ၶူဝ်းႁႄႈၶူဝ်းတိုၼ်း သၽႃႇဝဢွၵ်ႇၼမ်ၼႃႇ တီႈၼႂ်းမိူင်းႁူမ်ႈတုမ်ၼႆႉၼေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၼႆႉသမ်ႉလႆႈတုၵ်ႉၶၶႃႈၼေႃႈ လႆႈယၢၼ်ဝၢၼ်ႈယၢၼ်မိူင်းၼႆႉ ဢၼ်ၼႆႉၵေႃႈပဵၼ်လွင်ႈတီႈလီၶေႃးၶူမ်ၶႃႈၼႃ။ ပေႃးဝႃႈမႃးၼႆႉ တေလႆႈဝႃႈပဵၼ်မိူင်းမၢၵ်ႈမီးၶူဝ်းတိုၼ်းသၽႃႇဝမိူင်းၼိုင်ႈၵေႃႈဝႃႈလႆႈၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင် ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ဢေႃႈၶႃႈ ယိၼ်းလီၸူမ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ မႅၼ်ႈဢဝ်လီလီၼႆၶႃႈဝႃႈၼေႃႈ။ ယိၼ်းၸူမ်းတီႈဢၼ်လႆႈၸႂ်ၼႆၶႃႈဢေႃႈ။ ပီႈႁဝ်းၶႃႈမႃး ပီႈႁဝ်းၶႃႈတႅမ်ႈတၢင်းႁၼ်ထိုင်မႃးဝႃႈ မိူင်းၶႄႇမီးၼမ်ၵေႃႈ ဢဝ်မိူင်းႁဝ်းၵႂႃႇႁွမ်ဝႆႉလႄႈ လႆႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉၶႃႈၼႃ ၼႂ်းလုၵ်ႈလုမ်ႈၾႃႉလူင်ၼႆႉၶႃႈ မၼ်းၵေႃႈမီး မိူၼ်ၸိူင်ႉၼင်ႇဝႃႈ ၶူဝ်းႁႄႈၶူဝ်းတိုၼ်းသၽႃႇဝၼႆႉ မၼ်းၼႆႉၵေႃႈဢွၵ်ႇလၢႆလၢႆတီႈလၢႆလၢႆမိူင်းၶႃႈၼႃ။ ၵူၺ်းၵႃႈဝႃႈ မၢင်မိူင်းမၢင်မိူင်းၼႆႉ ပိူၼ်ႈမီးဝႆႉယူႇၼႃ ၵူၺ်းၵႃႈဝႃႈ ပိူၼ်ႈဢမ်ႇပႆႇဢဝ်တိူဝ်ႉ ပိူၼ်ႈဢမ်ႇပႆႇၶုတ်း ပိူၼ်ႈတေႁွမ်ဝႆႉ ႁွမ်ဝႆႉႁဵဝ်ၵေႃႈ မိူၼ်ၸိူင်ႉၼင်ႇမိူင်းတီႈဢၼ်ပိူၼ်ႈမီးငိုၼ်းမီးတွင်းၼႆႉၼႃ ပိူၼ်ႈတေၵႂႃႇသိုဝ်ႉဢဝ်မိူင်းတီႈဢၼ်မီးႁဵဝ်ၵေႃႈ ပိူၼ်ႈယွမ်းၶၢႆႁႂ်ႈၼႆႉၵူႈၵေႃႉ။ ၵွပ်ႈၼၼ်လႄႈ မိူင်းလႂ်တီႈၶၢႆ ၽွမ်ႉၶၢႆၼႆႉ ပိူၼ်ႈၵေႃႈၵႂႃႇသိုဝ်ႉမႃး ၵႂႃႇသိုဝ်ႉမႃးထႅင်ႈ ၵႂႃႇသိုဝ်ႉမႃးထႅင်ႈႁႂ်ႈၼႆႉ။ တႄႉတႄႉမိူင်းၶဝ်ၵေႃႈမီးယူႇ ၵူၺ်းၵႃႈဝႃႈ ၶဝ်ဢမ်ႇဢဝ်မႃးၸႂ်ႉ ၶဝ်ၼႆႉၵေႃႈၵဵပ်းဝႆႉ ၵဵပ်းဝႆႉႁႂ်ႈၼႆႉ ႁဵတ်းလႄႈ ၶဝ်ၵေႃႈၵႂႃႇႁႃသိုဝ်ႉတၢင်ႇမိူင်းမႃးတိၵ်းတိၵ်း ႁဵတ်းၼႆၼႃ။ ပေႃးဝၼ်းၼိုင်ႈမႃးၶႃႈၼေႃႈ ၶၢဝ်းယၢမ်းပူၼ်ႉၵႂႃႇ 10 ပီ 20 ပီ လၢႆသိပ်းပီ ထိုင်ၸူဝ်ႈလုၵ်ႈပၢၼ်လၢၼ်ၼႆႉ တၢင်ႇတီႈတၢင်ႇတၢင်းၼႆႉ မၼ်းတႄႇသဵင်ႈတႄႇမူတ်းယဝ်ႉဝႃႈၼႆသေတႃႉ မိူင်းၶဝ်တႄႉၵေႃႈ ယင်းမီးဝႆႉယူႇထႅင်ႈတင်းၼမ်ၼႆ။ ဢၼ်ၼႆႉပဵၼ်လွင်ႈဝူၼ်ႉလႄႈ လွင်ႈဝၢင်းၽႅၼ် ၵူၼ်းလူင်ပိူၼ်ႈၶႃႈၼေႃႈ တွၼ်ႈတႃႇ ဢၼႃႇၵၢတ်ႈလုၵ်ႈလၢၼ်မိူဝ်းၼႃႈ ႁဵတ်းၼႆၼႆႉၼႃ ဢေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ မၢင်ၸိူဝ်းဢမ်ႇမီးလုၵ်ႈလႆႈ မၢင်ၸိူဝ်းသမ်ႉ ဢဝ်လုၵ်ႈပွႆႇပႅတ်ႈ။ ဢူဝ်း ဢၼ်တီႈဢဝ်လုၵ်ႈပွႆႇပႅတ်ႈၼၼ်ႉၵေႃႈ လီဢီးလူၼႃႇၶႃႈၼေႃႈ။ ၵႆႉၵႆႉလႆႈငိၼ်းၶႃႈၼေႃႈ ဝူင်ႈဝၢင်ႈၼႆႉၵေႃႈ ပဵၼ်ၸႂ်ဢမ်ႇလီတႄႉၶႃႈၼေႃႈ။ ၵုသူဝ်ႇပေႉမႃးဢမ်ႇလီၼႆၶႃႈၼေႃႈ။ လုၵ်ႈဢွၼ်ႇတီႈၵိူတ်ႇမႃးၺႃး ပေႃႈမႄႈၸိူင်ႉၼႆၼႆႉၼႃႇ။ မႃးထႅင်ႈၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၵၼ်ယူႇတႃႇသေႇၼႆၶႃႈၼႃႇ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်ႈတွင်ႈတၵ်ႉၵၼ်မႃးလႆႈ။ ယွၼ်းထၢမ်ဢိတ်းၶႃႈလူး ပီမႂ်ႇတႆး ပီႈၼွင်ႉၶႃႈ တေၶႃႈပွႆးပီမႂ်ႇၵၼ်တီႈလႂ် ယွၼ်းလၢတ်ႈၼႄၽွင်ႈၸွင်ႇလႆႈ။ ဢူဝ်းႁူဝ်း ၶႃႈ သၢႆမွၵ်ႇႁွမ် လႆႈလွမ်ၶွႆပီႈၼွင်ႉႁဝ်းၶႃႈယူႇၼႆႉၼႃႇ။ မႂ်ႇသုင်ပီမႂ်ႇၶႃႈ ထွမ်ႇၶၢဝ်ႇယူႇတႃႇသေႇ။ ဢေႃႈၶႃႈ ၸႂ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ် လၢႆလၢႆပိုၼ်ႉတီႈၼႆႉၵေႃႈ ပိူၼ်ႈၵေႃႈႁဵတ်းပၢင်ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၶႃႈၼေႃႈ။ ဢူဝ်းႁူဝ်း မၼ်းလီၵျေႃႇလီမူၼ်ႈလီသိူဝ်းၼႃႇၶႃႈၼႃႇ။ တွၼ်ႈတႃႇၶႃႈ သၢႆမွၵ်ႇႁွမ်တႄႉ ႁဝ်းတူၺ်းၶႅပ်းႁၢင်ႈ ဢၼ်ပိူၼ်ႈၸတ်းႁဵတ်းဝႃႈသင်ဝႃႈႁဵတ်းၵေႃႈ ပဵၼ်ဢၼ်ၸူမ်းၸွမ်း ႁဵတ်းၸိူင်ႉၼႆၼေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ပေႃးဝႃႈၸတ်းႁဵတ်းၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်း မိူင်းႁဝ်းၼႆတႄႉၵေႃႈ မၼ်းၵေႃႈမီးလွင်ႈလီယူႇလၢႆတွၼ်ႈၶႃႈဢေႃႈ။ မိူၼ်ၼင်ႇထီႉၼိုင်ႈၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၶႃႈၼေႃႈ လၢႆတီႈလၢႆတၢင်း လႆႈမႃးသူႇၸႂ် လႆႈမႃးႁူပ်ႉထူပ်းၵၼ် ႁဵတ်းၸိူင်ႉၼႆၶႃႈ။ ၾၢႆႇၼိုင်ႈၵေႃႈ လွင်ႈၵႃႉလွင်ႈၶၢႆ ၵူႈသမ်ႇသႅၼ်းပိူင် မၼ်းၵေႃႈၸၢင်ႈပၼ်လႆႈ ၼႂ်းဢိူင်ႇဝၢၼ်ႈပိုၼ်ႉတီႈ တီႈႁဝ်းၶႃႈယူႇ လႄႈၸိူဝ်းၼႆႉ ႁဵတ်းၼႆၼေႃႈ။ ငဝ်းလၢႆးၶႄႇလႄႈတင်းၸပၢၼ်ႇၼႆႉ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းထႅင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးတူၺ်းၶၼ်ၶမ်းဢိတ်းၼိုင်ႈၶႃႈလူးၼေႃႈ။ ဢမ်ႇလႆႈထွမ်ႇ ဢမ်ႇလႆႈတူၺ်းၶၼ်ၶမ်းမႃးၵေႃႈ ႁိုင်လၢႆမိုဝ်ႉလၢႆဝၼ်းယဝ်ႉ။ မိူဝ်ႈၼႆႉပဵၼ်ဝၼ်းထီႉ 17 ဢၼ်ၼႆႉပဵၼ်ၶၢဝ်းယၢမ်းမိူဝ်ႈလဵဝ် ၵမ်းလဵဝ်ၶႃႈ။ ဝၼ်းထီႉ 17 ၶမ်းတႅင်ၼေႃႈ ပေႃးဝႃႈႁဝ်းၶႃႈမီးၸႂ်ၵႂႃႇၶၢႆၼႆ တေၶၢႆလႆႈယူႇ 1 ဝၢတ်ႇလႂ်ၼႆႉ 62,750 ၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 62,850 ၼႆၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈသမ်ႉ ႁဝ်းၶႃႈမီးၸႂ်ၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 61,488 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ 63,650 ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၶိုၼ်ႈၶိုၼ်ႈလူင်းလူင်းၼေႃႈ ၵူၺ်းၵႃႈဝႃႈ မၼ်းၵေႃႈဢမ်ႇပႆႇတႅမ်ႇလိူဝ်သေ 60,000 ၶႃႈၼႃႇ ၵေႃႈတေလႆႈဝႃႈ ဢလွႆးတိုၵ်ႉၵႃႈယူႇၼႆၶႃႈၼေႃႈ။ ပီႈၼွင်ႉၶႃႈ ၶၢဝ်ႇငၢဝ်းဢၼ်မိူဝ်ႈၵႆႈတီႈႁဝ်းၶႃႈလႆႈႁပ်ႉထွမ်ႇၵႂႃႇၼၼ်ႉၶႃႈၼႃႇ မႄႈထဝ်ႈ ႁိုဝ်ႁႃႉ ၵေႃႈဢမ်ႇႁူႉၼႆ ယိပ်းထူင်မၼ်းၽိတ်း ႁဵတ်းၼႆဝႃႈၼႆၼႃႇ။ သမ်ႉၵႂႃႇယိပ်းၺႃးထူင်ၶမ်း ၵႂႃႇပႅတ်ႈၵူၺ်ယုၵ်းယၢၵ်ႈ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ဢူဝ်း ၵူၼ်းၼႂ်းၼႃႈႁေႃတေႃႇႁိူၼ်းတႄႉၵေႃႈ လပ်းသိင်ႇၽိုတ်ႉမူတ်းဢေႃႈ ဢမ်ႇႁူႉတေလႆႈႁဵတ်းၸိူင်ႉႁိုဝ်ၼႆဝႃႈၼႆၼႃႇ။ ဢၼ်ၼႆႉၵေႃႈ လမ်ႇလွင်ႈတႄႉၼင်ႇၵဝ်ႇၶႃႈၼေႃႈ မိူဝ်ႈတေဢဝ်ယုၵ်းယၢၵ်ႈပႅတ်ႈဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။